မႆႈလိုဝ်ႉၶႃႈၼႃႇ။ တေလႆႈမႃးၵႃႈလႅဝ်းၼႄပၼ် တၵႃႇၶဝ်ၶႃႈ ၵူႈၵေႃႉၵူႈၵူၼ်းၼႆႉၶႃႈ။ တူပ်းမိုဝ်းပၼ်ဢဵၼ်ပၼ်ႁႅင်းၵမ်းၶႃႈၼေႃႈ။ ပေႃးႁၼ်လုၵ်ႈဢွၼ်ႇမႃးၵႃႈၸိူင်ႉၼႆတႄႉၵေႃႈ ႁဝ်းၵေႃႈၸႂ်လီ ၸႂ်လီၼႃႇ။ တိၼ်ၼႆႉ ပႆႇၶိလိၼ်ၶႃႈၼႃႇ။ ဢေႃႈ ၸၢမ်းတူၺ်းၶႃႈလူး။ လႅဝ်းၼႆႉ ၽၢႆႇတႄႉၶႃႈၼေႃႈ။ ၼႆႉပဵၼ်လႅဝ်းပၢၼ်ၵဝ်ႇၶႃႈၼႆႉ။ ၵူၼ်းၵူႈၵေႃႉ ပိူၼ်ႈဝႃႈ ပေႃးၽႂ်လႆႈမီးလႅဝ်းပွတ်းၼႆ လၢႆးမၼ်းၵျႃႉၼႃႇဝႃႈ။ ပေႃးၽႂ်လႅဝ်းယၢဝ်းၼႆ ၶီႈၵူဝ်ၼႆဝႃႈၼေႃႈ။ လၢႆးလႅဝ်းၵူႈပွၵ်ႈၼႆႉၵေႃႈ ပေႃးၽႂ်ယၢမ်ႈႁူႉယၢမ်ႈသွၼ်မႃးၼႆၵေႃႈ မႄႈလၢႆးမၼ်းၵေႃႈ မီးၼမ်ၼႆၶႃႈၼေႃႈ။ ဢၼ်ၼႆႉ မႄႈသႅဝ်းသိုပ်ႇၼမ်ႉ။ ၽၼ်းၵႆႇတဵင်ႈတိူဝ်မိူဝ်းမႃး ပဵၼ်ၽၼ်းသုတ်းၵိုတ်း ၽၼ်းပၼ်ႇတူဝ်တဵင်ႈပၼ်ႇ ၵႂႃႇၶဝ်ႈဝဵင်းၵႅဝ်ႈ ယုၵ်ႉလႅဝ်းၽိတ်ႈၵိၼ်ႁႆႈ မႄႈသိၶႆႇၸွမ်းတူဝ် ၶုၼ်ၽီတႆႇၵူဝ်ၶိုၼ်ႈၽႃႉ တဵင်ႈၶဝ်ႈမႃးၶိုၼ်ႈပၼ်ႇ သႅဝ်းသိုပ်ႇၼမ်ႉၶိုၼ်ႈၼိူဝ် မိူဝ်းမႃးၽၼ်းၽႃႈတိၼ် ၼမ်ႉပႆႇသိူဝ် ပႆႇၵိၼ်လၢၵ်ႈႁၢင်ႈ လိၼ်ၶိုၼ်ႈသၢင်ႇငူၺ်းၵဝ်ႈ ႁွမ်းလႅဝ်းၶဝ်ႈၼပ်ႉယမ်။ ဢၼ်ၼႆႉပဵၼ်ၸိုဝ်ႈမႄႈလၢႆးလႅဝ်းၼႆၶႃႈၼေႃႈ တင်းမူတ်းတင်းသဵင်ႈၼႆၶႃႈ။ ပၢၼ်မိူဝ်ႈၵူႈပွၵ်ႈၼၼ်ႉ ပႆႇမီးၵွင်ႈ ၵူၼ်းၵူႈပွၵ်ႈ လွတ်ႈလႅဝ်းမႃးလႆႈ ယွၼ်ႉပိူဝ်ႈဝႃႈ ၸႂ်ႉလၢႆးလႅဝ်းလၢႆးၶွၼ်ႉၼႆၶႃႈၼေႃႈ။ ဢဝ်ဝၢၼ်ႈဢဝ်မိူင်း လွတ်ႈၽေးလွတ်ႈသင်မႃးလႆႈၵေႃႈ မီးၵျေးၸူးၼမ်ၼႃႇ။ သႃႇထု သႃႇထုၶႃႈ။